สวัสดียามเย็น เย็นนี้เราจะมาทำกับข้าวเป็นเมนูคั่วมะเขือนะครับ สูตรของไทยใหญ่นะครับ คอยดูกันนะครับ ลืมอีกตัวหนึ่ง เครื่องปรุง ตัวนี้จะทำให้กลิ่นมันหอมมากเลยนะครับ မိူဝ်ႈၼႆႉ တေမႃးႁဵတ်းမၢၵ်ႇၶိူဝ်ဢုပ်ႇ သႂ်ႇပႃၵေႃႇႁႅင်ႈ။ ဝၢဝ်း။ သႂ်ႇၼမ်ႉၼိတ်းၼိုင်ႈ ၶႅင်ႇ။ ႁွမ် ႁွမ်ၼႆႉ ၵမ်းၼႆႉ ႁွမ်ၼႆယဝ်ႉ ႁွမ်ၼႆယဝ်ႉ။ ဢၼ်ၼႆႉ သုၵ်းယဝ်ႉ ၵမ်းၼႆႉ ၶႅမ်ႉ။ ဝၢဝ်း ဝၢၼ်ၸႂ် ၼႃႇ လုၵ်ႈဢိူၺ်း မၢၵ်ႇၶိူဝ် ႁွမ်လီ။ လူတ်ႉလီ။ เธอเนี่ยไม่ยังมีลูกสามตัวอะ မႃးၶၢႆၽၵ်းမီႇဝႃႈ ၵေႃႉၼၼ်ႉၼႃႇ ၵေႃႉတူဝ်ၽူႈ။ ၵေႃႉလဵဝ်။ ယႃႇမႃးၶိုၼ်ႈပၢႆႉ ၶဝ်ႈမႃးႁႅင်းမႃး။ ၼိူဝ်ႉသူမ်ႈမၼ်းၼႃႇၼေႃႈ ၼိူဝ်ႉသူမ်ႈတၢင်း။ ထၢႆႇၵေႃႉၼႆႉၼမ်ၵႃႈၼေႃႈ။ ၵိၼ်ၼမ်ၼမ် ၵိၼ်ၼမ်ၼမ် ပွင်ႇဝၢၼ်ၵေႃႈ။ ၽၵ်းၵၢတ်ႇၵႅင်မိူင်းပၼ်ႇမႃးၼႆႉ လႆႈၽၵ်းၵၢတ်ႇၵႅင်မိူင်းသၢတ်ႇ။ ၽႂ် ဢၼ်ၵေႃႈ ၵႆႉမႃး ၵႆႉဝၢႆႇမႃးၼႆႉ ၵေႃႈဝၢႆႇမႃးၼႆႉၽွင်ႈ။ မႂ်ႇလုၵ်ႈ။